မႂ်ႇသုင် ပေႃႈလဵင်ႉပီႈၼွင်ႉၶဝ် တင်းမူတ်းတင်းသဵင်ႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ တေမႃးမေႃလၢတ်ႈသပ်းလႅင်းၼႄ ပၼ်ပေႃႈလဵင်ႉပီႈၼွင်ႉၶဝ် လၢႆးသၢင်ႈၽဵၵ်ႈၼႆၶႃႈ။ လၢႆးသၢင်ႈၽဵၵ်ႈၼႆႉ ယုမ်ႇယမ်ဝႃႈ မၢင်ၸိူဝ်း တေႁူႉယဝ်ႉ တေမေႃယဝ်ႉ ၵူၺ်းၵႃႈဝႃႈ မၢင်ၸိူဝ်း တေပႆႇမေႃၶႃႈ။ တွၼ်ႈတႃႇၸိူဝ်းပႆႇမေႃ ၸိူဝ်းပႆႇႁူႉၼၼ်ႉ ၽဵၵ်ႈၼႆႉ ပွင်ႇဝႃႈသင်ၼႆ မၢင်ၸိူဝ်း တၵ်းတေဢမ်ႇပႆႇႁူႉၵၼ်ၶႃႈ။ ၽဵၵ်ႈၼႆႉ ပွင်ႇဝႃႈသင်ၼႆ ပွင်ႇဝႃႈ ၼႃႈလဵၵ်း ပဵၼ်ၽဵၵ်ႈဢၼ်ၼိုင်ႈၼႆၶႃႈ။ ပဵၼ်တႃႇတေတၢင်ႇဝီႇတီႇဢူဝ်ႇ ယဝ်ႉၵေႃႈ ယွၼ်းငိုၼ်းလႆႈ ယဝ်ႉၵေႃႈ ႁဵတ်း တၢင်ႇၵဵမ်းလႆႈ လဵၼ်ႈၵဵမ်းလႆႈ ၼၼ်ႉပဵၼ်ၽဵၵ်ႈ။ ယဝ်ႉၵေႃႈ ၵူၼ်းလၢႆႉမၼ်း တေၼမ်လႆႈ ႁူဝ်သႅၼ် ႁူဝ်မိုၼ်ႇ ႁူဝ်လၢၼ်ႉမၼ်းၼႆၶႃႈ။ ၵူၺ်းၵႃႈဝႃႈ ၽဵၵ်ႈပုၵ်ႉဢၼ်ႁဝ်းၸႂ်ႉယူႇၵူႈဝၼ်းၼႆႉ ႁဝ်းႁပ်ႉလႆႈတႆးၵေႃႉ ထိုင် 5000 ၵူၺ်းၶႃႈ။ ၵူၺ်းၵႃႈဝႃႈ ၽဵၵ်ႈလႄႈ ၾဵတ်ႉပုၵ်ႉၼႆႉ မၼ်းပိူင်ႈၵၼ်ႁႅင်းယူႇႁႃႉၼႆ ပိူင်ႈၵၼ်ယူႇၶႃႈ။ ၾဵတ်ႉပုၵ်ႉၼႆႉ ပဵၼ်တႃႇႁဝ်းလဵၼ်ႈၵူႈဝၼ်း၊ ၽဵၵ်ႈၼႆႉ မၼ်းပဵၼ်တႃႇၼႃႈၵၢၼ် ဢမ်ႇၼၼ်ၵေႃႈ တႃႇႁႃငိုၼ်းၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃး လဵပ်ႈႁဵၼ်းတူၺ်း လၢႆးသၢင်ႈၽဵၵ်ႈၸွမ်းၵၼ်ၶႃႈ။ ႁဝ်းၶႃႈ ၶဝ်ႈမႃးၼႂ်းၽဵၵ်ႈသေ ၾဵတ်ႉပုၵ်ႉၼႆၶႃႈ။ ပေႃးဝႃႈၶဝ်ႈမႃးၼႂ်းၾဵတ်ႉပုၵ်ႉယဝ်ႉၼႆ ပီႈပီႈၼွင်ႉၼွင်ႉၶဝ် ပေႃႈလဵင်ႉပီႈၼွင်ႉၶဝ် တေႁၼ်ယူႇ ၸိူဝ်းၼႆႉၶႃႈ။ ၵူၺ်းၵႃႈဝႃႈ ၵေႃႉၼိုင်ႈၼႆႉ ၵေႃႉၼိုင်ႈ တေဢမ်ႇမိူၼ်ၵၼ်ၶႃႈ။ ၵူၺ်းၵႃႈဝႃႈ ဢၼ်မိူၼ်ၵၼ်ယူႇၵမ်ႈၼမ်တႄႉၵေႃႈ ဢၼ်ပဵၼ်တၢင်းၶၢင်ႈၼႆႉသုတ်းသုတ်း ဢၼ်ပဵၼ်သၢမ်လႅမ်ၼႆႉၼႆႉ တေမိူၼ်ၵၼ်ယူႇ ၵူႈၵေႃႉၵူႈၵူၼ်းၶႃႈ။ တီႈၼႆႈမႃးထႅင်ႈၶႃႈ။ ဢၼ်ဢမ်ႇမိူၼ်ၵၼ်ၼႆႉ တီႈၼႆႈ မၢင်ၸိူဝ်းၵေႃႈ တေမီးယူႇ သီႇၸဵင်ႇ ပဵၼ်ႁၢင်ႈၶွင်ႉ ပဵၼ်ၶွင်ႉဝႆႉ။ ၵူၺ်းၵႃႈဝႃႈ မၢင်ၸိူဝ်းသမ်ႉ တေမိူၼ်ၶႃႈၼႆႉ ပဵၼ်ထႅဝ် ပဵၼ်ထႅဝ်ဝႆႉၸိူင်ႉၼႆ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်ၵေႃႈလီ ဢၼ်ပဵၼ် ၸိုဝ်ႈမၼ်းတႄႉၵေႃႈ တေဢမ်ႇပိူင်ႈၼင်ႇၵဝ်ႇၶႃႈ။ ၵမ်းၼႆႉၵေႃႈ ႁဝ်းၶႃႈမႃးႁႃတူၺ်း ၸိူဝ်းဝႃႈ ၽဵၵ်ႈၼႆႉၶႃႈ PAG ၽဵၵ်ႈၼႆႉ ႁဝ်းၶႃႈမႃးတဵၵ်းသႂ်ႇၵမ်းၼိုင်ႈၶႃႈ။ ပေႃးဝႃႈတဵၵ်းသႂ်ႇယဝ်ႉၸိူင်ႉၼႆၼႆၵေႃႈ တီႈၼႆႈ ပေႃးဝႃႈမီးယဝ်ႉၽဵၵ်ႈၼႆၵေႃႈ မၼ်းတေၼႄၸိူင်ႉၼႆၶႃႈ။ ပေႃးဝႃႈပႆႇမီးၼႆၵေႃႈ ၸိူဝ်းၼႆႉၼႆႉ မၼ်းတေမီးယူႇ ႁၢင်ႈဢၢႆႇၶွၼ်ႇယူႇလၢႆလၢႆဢၼ်။ ယဝ်ႉၵေႃႈ ႁဝ်းၶႃႈတေမႃးတဵၵ်းသႂ်ႇဢၼ်ဝႃႈ ၶရီႇဢဵတ်ႉ ဢၼ်ဝႃႈၼႆႉ ဢၼ်ပဵၼ်ႁၢင်ႈမၢႆလေႃးၼႆၶႃႈၼေႃႈ။ ပလၢတ်ႉၼႆႉၶႃႈ ႁၢင်ႈမၢႆလေႃးၼႆႉ ႁဝ်းၶႃႈတဵၵ်းသႂ်ႇၼိုင်ႈၵမ်းၶႃႈ။ ပေႃးႁဝ်းၶႃႈတဵၵ်းသႂ်ႇၼိုင်ႈၵမ်းယဝ်ႉၼႆၵေႃႈ ဢၼ်ဝႃႈ ႁဝ်းတဵၵ်းသႂ်ႇတၢင်းတႂ်ႈၼႆႉသုတ်းသုတ်းၶႃႈ ဢၼ်ဝႃႈ ၵႅတ်ႉသတၢတ်ႉ ၼႆၶႃႈ။ ပေႃးတဵၵ်းသႂ်ႇ ၵႅတ်ႉသတၢတ်ႉ ယဝ်ႉ ၶဝ်တေထၢမ်မႃးဝႃႈ What do you want to name this page ၶႃႈ။ ၶဝ်တေထၢမ်မႃးဝႃႈ ႁဝ်းၶႂ်ႈသႂ်ႇၸိုဝ်ႈၽဵၵ်ႈႁဝ်းဢီႈသင်ၼႆၶႃႈ။ ၼႆႉၵေႃႈ မိူဝ်ႈဝီႇတီႇဢူဝ်ႇၵၢၼ်သွၼ်ၼၼ်ႉၼႆႉၵေႃႈ ႁႂ်ႈၽူႈလဵင်ႉပီႈၼွင်ႉၶဝ် ႁၢင်ႈႁႅၼ်းဝႆႉယဝ်ႉၶႃႈ။ ၵေႃႈၼႆႉၵေႃႈ ႁဝ်းတေမႃးသႂ်ႇဝႃႈ ႁွင်ႈႁဵၼ်း ႁွင်ႈႁဵၼ်းလွင်ႈ ပေႃးဝႃႈသႂ်ႇၸိူင်ႉၼႆတႄႉၵေႃႈ တေဢမ်ႇလႆႈၶႃႈ။ ႁဝ်းတေ ပေႃးဝႃႈႁဝ်းၶႃႈသႂ်ႇလိၵ်ႈတႆးလႄႈ လိၵ်ႈဢင်းၵိတ်ႉၼႆႉ ႁဝ်းတေသႂ်ႇၸိူင်ႉၼၼ်ၸိူင်ႉၼႆ PAG ၽဵၵ်ႈၼႆၶႃႈ။ ၽူႈလဵပ်ႈႁဵၼ်းလွင်ႈၽဵၵ်ႈ။ ၵေႃႈၼႆႉၵေႃႈ ပေႃးႁဝ်းသႂ်ႇၸိုဝ်ႈႁဝ်း ယုမ်ႇယမ်ဝႃႈ ၸိုဝ်ႈဢၼ်ႁဝ်းသႂ်ႇၼႆႉ မၢၼ်ႇယဝ်ႉ ၶႅမ်ႉယဝ်ႉၼႆၵေႃႈ ႁဝ်းၶႃႈမႃးတဵၵ်းၼႅၵ်ႉၶႃႈ။ ပေႃးတဵၵ်းၼႅၵ်ႉယဝ်ႉၼႆၵေႃႈ ပေႃးဝႃႈမၼ်းပဵၼ်သီလိူင် မၼ်းတေဢမ်ႇပၼ်ႁဝ်းၶၢမ်ႈပူၼ်ႉၶႃႈ။ ႁဝ်းတေလႆႈမႄးၸိုဝ်ႈမၼ်း။ ၵူၺ်းၵႃႈဝႃႈ သင်မၼ်းပၼ်ႁဝ်းၶၢမ်ႈပူၼ်ႉၼႆၵေႃႈ ပွင်ႇဝႃႈႁဝ်းၶႃႈဢွင်ႇမၢၼ်ၵႂႃႇယဝ်ႉ ၽၢႆႇတႅမ်ႈၸိုဝ်ႈ ၽၢႆႇသႂ်ႇၸိုဝ်ႈၽဵၵ်ႈႁဝ်းၼႆၶႃႈ။ ၵေႃႈၼႆၵေႃႈ တီႈၼႆႈ ၶဝ်ႈမႃးမေႃလၢတ်ႈသပ်းလႅင်းၼႄထႅင်ႈ ဢၼ်ဝႃႈ လွင်ႈတၢင်းမၼ်း ႁဝ်းၶႃႈသႂ်ႇလွင်ႈသင် မိူၼ်ၸိူင်ႉၼင်ႇဝႃႈ ႁဝ်းႁဵတ်းလွင်ႈၵဵမ်း ယဝ်ႉၵေႃႈ ႁဵတ်းတႃႇလႆႈငိုၼ်း ယဝ်ႉၵေႃႈ ႁဵတ်းဢွၼ်ႇလၢႆးသျွပ်ႉပိင်းၼႆႉ မၼ်းတေမီးတၢင်းၼမ်တင်းလၢႆၶႃႈ။ ယဝ်ႉၵေႃႈ ဝီႇတီႇဢူဝ်ႇၶရီႇဢေႇတႃႇ ၸိူဝ်းၼႆႉၼႆႉ တီႈၼႆႈတႄႉၵေႃႈ ၽူႈလဵပ်ႈႁဵၼ်းႁဝ်းၶဝ် ပီႈပီႈၼွင်ႉၼွင်ႉၶဝ် တေလႆႈသႂ်ႇလွင်ႈတၢင်း ၸွမ်းၼင်ႇဢၼ်ပီႈပီႈၼွင်ႉၼွင်ႉၶဝ် ၽူႈလဵပ်ႈႁဵၼ်းႁဝ်းၶဝ် ၶႂ်ႈႁဵတ်းၽဵၵ်ႈၼႆၶႃႈ။ မိူၼ်ၸိူင်ႉၼင်ႇဝႃႈ ၽဵၵ်ႈၼႆႉ ႁဝ်းတေတင်ႈမႃးတွၼ်ႈတႃႇလႆႈငိုၼ်း ၼႆၵေႃႈ ဢဝ်သႂ်ႇ ပႃႇသၼႄႇပလွၵ်ႉၶႃႈ။ ပေႃးဝႃႈ ႁဵတ်းၽဵၵ်ႈၼႆႉ ႁဝ်းတွၼ်ႈတႃႇႁဵတ်းဢွၼ်ႇလၢႆးသျွပ်ႉၼႆၵေႃႈ ႁဝ်းၶႃႈတဵၵ်းသႂ်ႇ သျွပ်ႉပိင်းၶႃႈ။ ပေႃးဝႃႈတွၼ်ႈတႃႇပၢႆးပိင်ႇၺႃႇၼႆၵေႃႈ ႁဵတ်းတွၼ်ႈတႃႇပၢႆးပိင်ႇၺႃႇ။ ပေႃးဝႃႈတွၼ်ႈတႃႇၵဵမ်းၼႆၵေႃႈ ႁဵတ်းတွၼ်ႈတႃႇၵဵမ်း တႄႉၵေႃႈ တေႁဵတ်း သျွပ်ႉပိင်းၶႃႈ။ SHOP သျွပ်ႉၼႆၶႃႈ။ သျွပ်ႉပိင်းၼႆႉ ႁဝ်းၶႃႈမႃးတဵၵ်းသႂ်ႇၼႆၶႃႈ။ ယဝ်ႉၵေႃႈ တဵၵ်းၼႅၵ်ႉၶႃႈ။ ပေႃးတဵၵ်းၼႅၵ်ႉယဝ်ႉၼႆၵေႃႈ တီႈၼႆႈ မၼ်းတေမႃးသႂ်ႇပၼ်ႁဝ်းၶႃႈ။ တီႈၼႆႈ ႁဝ်းၶႃႈတေသႂ်ႇပၼ်ၶႃႈ။ တေသႂ်ႇသင်ၶႃႈ ပေႃးၼႆၸိုင်ၼႆႉ Do you want to add an address ၼႆၶႃႈ။ တီႈၼႆႈ ႁဝ်းၶႃႈသႂ်ႇၸိူင်ႉႁိုဝ်ၵေႃႈ တေသႂ်ႇၸိူင်ႉႁိုဝ်ၼႆ Other address or city ၼႆႉ မၼ်းတေပဵၼ်တီႈယူႇႁဝ်းၶႃႈ။ တီႈယူႇဝဵင်းႁဝ်း မၼ်းၵေႃႈ တီႈယူႇသဵၼ်ႈတၢင်းႁဝ်း ၸိူင်ႉၼႆၶႃႈ။ ပေႃးတဵၵ်းသႂ်ႇတီႈၼႆႈ မၼ်းတေၸႂ်ႉတႅမ်ႈတီႈၼႆႈၶႃႈ။ မိူၼ်ၸိူင်ႉၼင်ႇဝႃႈ မူႇၸေႊၼႆၵေႃႈ မူႇၸေႊၼႆႉ မၼ်းတေဢွၵ်ႇမႃးပၼ်ၵမ်းလဵဝ်။ မူႇၸေႊၼႆၵေႃႈၼႃႇ မၼ်းတေဢွၵ်ႇမႃးပၼ်ၵမ်းလဵဝ်။ မိူၼ်ၸိူင်ႉၼင်ႇဝႃႈ ၵျွၵ်ႉမႄးၼႆၵေႃႈ KYAU KME မႄးၼႆၵေႃႈ မၼ်းတေဢွၵ်ႇမႃးပၼ် ၸိူင်ႉၼႆၵမ်းလဵဝ်ၶႃႈ။ ၵျွၵ်ႉမႄးၼႆႉ တီႈၼႆႈၼႆၵေႃႈ တေဢမ်ႇၶႂ်ႈသႂ်ႇယဝ်ႉၶႃႈ။ ပေႃးဢမ်ႇၶႂ်ႈသႂ်ႇၼႆၵေႃႈ တဵၵ်းသၵိပ်ႉလႆႈၶႃႈ။ ပေႃးဝႃႈၶႂ်ႈသႂ်ႇယူႇ ၵူၺ်းၵႃႈဝႃႈ တေႃႈလဵဝ်ၼႆႉ ဢမ်ႇပႆႇတၼ်းသႂ်ႇ ယဝ်ႉၵေႃႈ ပႆႇတၼ်းၽွမ်ႉ ပႆႇၽွမ်ႉၸႂ်တႃႇတေသႂ်ႇၼႆၵေႃႈ ႁဝ်းၶႃႈမႃးတဵၵ်းသၵိပ်ႉ ၵူၺ်းၵႃႈဝႃႈ ႁဝ်းဢမ်ႇၶႂ်ႈသႂ်ႇတႄႉတႄႉၼႆၵေႃႈ ႁဝ်းၶႃႈမႃးတဵၵ်းသႂ်ႇဢၼ်ဝႃႈ တၢင်းၼႆႉ ဢၼ်ဝႃႈ I don't want to add an address ၼႆ ႁဝ်းတဵၵ်းသႂ်ႇတီႈၼႆႈသေ တဵၵ်းၼႅၵ်ႉလႆႈၵမ်းလဵဝ်ၶႃႈ။ ၵူၺ်းၵႃႈဝႃႈ ၼႆႉတႄႉၵေႃႈ ၶႂ်ႈသႂ်ႇဝႆႉလိုၼ်းၼႆၵေႃႈ ႁဝ်းၶႃႈတဵၵ်းသၵိပ်ႉၶႃႈ။ ပေႃးတဵၵ်းသၵိပ်ႉယဝ်ႉ တီႈၼႆႈ ႁဝ်းၶႃႈတေမႃးလိူၵ်ႈၶႅပ်းႁၢင်ႈၶႃႈၼႃႇ။ ၵမ်း ၼႆႉၵေႃႈ ႁဝ်းသႂ်ႇၶႅပ်းႁၢင်ႈယဝ်ႉၶႃႈ။ တွၼ်ႈတႃႇသႂ်ႇၶႅပ်းႁၢင်ႈမၼ်း သၢႆႉမၼ်းပဵၼ်ၸိူင်ႉၼႆၵေႃႈ လၢတ်ႈၵႂႃႇပၼ် ၼႂ်းဝီႇတီႇဢူဝ်ႇတွၼ်ႈသွင်ၼၼ်ႉယဝ်ႉၶႃႈ။ သၢႆႉၶႅပ်းႁၢင်ႈလူဝ်ႇၵူဝ်ႇ ယဝ်ႉၵေႃႈ သၢႆႉၶႅပ်းႁၢင်ႈ ၶႃႈဝႃႈ ၽၢႆႇလင်မၼ်းပဵၼ်ၸိူင်ႉၼႆၵေႃႈ မေႃလၢတ်ႈပၼ် ၽူႈလီပီႈၼွင်ႉၶဝ် တင်းမူတ်းတင်းသဵင်ႈယဝ်ႉၶႃႈ။ သင်ဝႃႈဢမ်ႇပွင်ႇၸႂ်ၼႆၵေႃႈ ၶိုၼ်းထၢမ်မႃးလႆႈၶႃႈ။ ပေႃးဝႃႈၸိူင်ႉၼႆယဝ်ႉ တူဝ်ႈၵႂႃႇယဝ်ႉၼႆၵေႃႈ ႁဝ်းၶႃႈတဵၵ်းတၢၼ်းၶႃႈ။ ပေႃးဝႃႈတဵၵ်းတၢၼ်းၼႆၵေႃႈ ပွင်ႇဝႃႈ ၽဵၵ်ႈႁဝ်းၶႃႈ ယဝ်ႉတူဝ်ႈလီငၢမ်း ယဝ်ႉၵေႃႈ မီးၽဵၵ်ႈႁဝ်းၶႃႈ မီးၽဵၵ်ႈသုၼ်ႇတူဝ်ယဝ်ႉၶႃႈ။ သင်ဝႃႈယူႇတီႈပိူၼ်ႈတူၺ်းသေ ၽဵၵ်ႈႁဝ်းၶႃႈ တေပဵၼ်ၸိူင်ႉၼႆၶႃႈ။ ႁဝ်းၶႃႈ တွၼ်ႈတႃႇဝၼ်းမိူဝ်ႈၼႆႉ ယဝ်ႉၵေႃႈ ဝီႇတီႇဢူဝ်ႇၵၼ်ႁူဝ်ၼႆႉတႄႉၵေႃႈ မႃးသပ်းလႅင်းၼႄ လၢႆးသၢင်ႈၽဵၵ်ႈ ႁႂ်ႈၽူႈလီပီႈၼွင်ႉၶဝ် ပေႃးလႆႈပွင်ႇၸႂ် ယဝ်ႉၵေႃႈ မေႃႁဵတ်းၵႂႃႇ ႁင်းၽႂ်မၼ်းၼႆၶႃႈ။ ဢေႃႈၶႃႈ တွၼ်ႈတႃႇဝီႇတီႇဢူဝ်ႇၼႆႉၵေႃႈ ၶွပ်ႈၸႂ်ၽူႈလီပီႈၼွင်ႉၶဝ် ဢၼ်ၼႆႉတူၺ်းတေႃႇပေႃးသုတ်း တင်းမူတ်းတင်းသဵင်ႈၶႃႈ။